မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ တႄႇတီႈၽိတ်းမေႃးၵၼ် ၼႂ်းလၢၼ်ႉ KTV ၶွင် UWSA တီႉၺွပ်းလႆႈယႃႈမႃႉ 8 လၢၼ်ႉမဵတ်ႉ ဢိၵ်ႇတင်း သိမ်းလႆႈပႃးၶိူင်ႈယိပ်းပွင်ၵၢင်ႇၵမ်ႈၽွင်ႈ။ တႄႇတီႈၽိတ်းမေႃးၵၼ် ၼႂ်းလၢၼ်ႉၶႃႇရႃႇဢူဝ်ႇၶေႇ KTV ၶွင်သိုၵ်း UWSA တီႈဝဵင်းတႃႈၶီႈလဵၵ်းယဝ်ႉ ၸုမ်းသိုၵ်းမၢၼ်ႈ ၵႂႃႇၵူတ်ႇထတ်း တီႈၶွမ်ႇပၼီႇၽၢႆႇႁူမ်ႇလူမ်ႈဢၼ်ၼိုင်ႈ ဢၼ်မီးၼႂ်းပွၵ်ႉဝဵင်းၵႅဝ်ႈသေ တီႉၺွပ်းလႆႈယႃႈမႃႉ 8 လၢၼ်ႉမဵတ်ႉ ၶိူင်ႈယိပ်းၵွင်ႈၵၢင်ႇၵမ်ႈၽွင်ႈလႄႈ ၵူၼ်း 47 ၵေႃႉၼႆယဝ်ႉ။ သိုဝ်ႇၶၢဝ်ႇထႆး တႅမ်ႈဢွၵ်ႇၵႂႃႇဝႃႈ တီႈလၢၼ်ႉၶႃႇရႃႇဢူဝ်ႇၶေႇ KTV ဢၼ် UWSA လႄႈ NDAA ၶဝ် ႁူမ်ႈၵၼ်ပိုတ်ႇၽုၺ်ႇဝႆႉ တီႈဝဵင်းတႃႈၶီႈလဵၵ်းၼၼ်ႉ မီးၵူၼ်းတႆး ၵူၼ်းထႆး လႄႈ ၵူၼ်းၶႄႇ ၽိတ်းမေႃးၵၼ်သေ ပိုတ်းယိုဝ်းၵွင်ႈပႃး။ ထိုင်မႃးဝၼ်းထီႉ 24 လိူၼ်ဢေႇပရႄႇ ပီ 2022 ယၢမ်းၵၢင်ၼႂ် မွၵ်ႈ 7 မူင်း သိုၵ်း UWSA မွၵ်ႈ 10 ပၢႆ ၶဝ်ႈၵႂႃႇဢွင်ႈတီႈပဵၼ်လွင်ႈသုၵ်ႉယုင်ႈၼၼ်ႉ။ ၼႂ်းၽွင်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၸုမ်းသိုၵ်းမၢၼ်ႈၶဝ်ၵေႃႈ ၶဝ်ႈၵႂႃႇငူပ်ႉငီႉပၼ်လႄႈ သွင်ၽၢႆႇလႆႈယဵၼ်ၵၼ်သေ ပွၵ်ႈမိူဝ်းၵႂႃႇႁင်းၽႂ်မၼ်း ဝႃႈၼႆ။ ဝၢႆးသေပဵၼ်လွင်ႈသုၵ်ႉယုင်ႈၵၼ်ယဝ်ႉ သိုၵ်း UWSA ၶိုၼ်းဢဝ်ႁႅင်းသိုၵ်းသေ ၶဝ်ႈၵႂႃႇၼႂ်းႁိူၼ်းလင်ၼိုင်ႈ ဢၼ်ပိုတ်ႇၽုၺ်ႇဝႆႉ ၶွမ်ႇပၼီႇၽၢႆႇႁူမ်ႇလူမ်ႈ ဢၼ်မီးၼႂ်းပွၵ်ႉဝဵင်းၵႅဝ်ႈ ဝဵင်းတႃႈၶီႈလဵၵ်း။ ၸုမ်းသိုၵ်းမၢၼ်ႈၵေႃႈ ၶဝ်ႈၵႂႃႇၵုမ်းထိင်းတီႈၼၼ်ႈၵမ်းလဵဝ်ၼႆယဝ်ႉ။ ဝၢႆးသေသိုၵ်း UWSA ဢွၵ်ႇၵႂႃႇယဝ်ႉၼၼ်ႉ ၽၢႆႇၸုမ်းသိုၵ်းမၢၼ်ႈ ၵူတ်ႇထတ်းသွၵ်ႈႁႃၼႂ်းဝၢင်းႁိူၼ်း ၶွမ်ႇပၼီႇၽၢႆႇႁူမ်ႇလူမ်ႈၼၼ်ႉသေ တီႉၺွပ်းလႆႈယႃႈမႃႉ 8 လၢၼ်ႉမဵတ်ႉ ၵွင်ႈပွတ်း ၵွင်ႈယၢဝ်းႁူၵ်းလၢဝ်း ယႃႈၶေႇတမိၼ်းၵမ်ႈၽွင်ႈ တီႉၺွပ်းလႆႈပႃးၵူၼ်း 47 ၵေႃႉ ပဵၼ်ၵူၼ်းမိူင်းႁူမ်ႈတုမ် 45 ၵေႃႉ ၶႄႇၼိုင်ႈၵေႃႉ ထႆးၼိုင်ႈၵေႃႉ ဢႃႇယု 33 ယူႇသေတွၼ်ႈဢၢင်းထွင်းလႄႈ တိုၵ်ႉၵူတ်ႇထတ်းၸႅတ်ႈထၢမ်ၸိူဝ်းၶဝ်ဝႆႉယူႇၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈ။ မႂ်ႇသုင်ၶႃႈ။